မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 6 မႂ်ႇ 1 ၶမ်ႈ တူၵ်းမႅၼ်ႈဝၼ်းထီႉ 28 လိူၼ်ဢေႇပရႄႇ ပီ 2025 ၶႃႈၸၢႆးမဵဝ်းဢူး တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇတွၼ်ႈၸဝ်ႉၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်း ပိုၼ်ၽၢဝ်ႇ ၼွင်ႁူဝ်ႁၢႆႉသိုၵ်းမၢၼ်ႈ ၽူၼ်လူင်လူမ်းလူင် ၽတ်ႉၶဝ်ႈၼႂ်းၸႄႈဝဵင်းႁူဝ်ပူင်း ႁိူၼ်းၵူၼ်းမိူင်းလူႉၵွႆ 10 ပၢႆ။ လွင်ႈသိုၵ်းမၢၼ်ႈ ၽဝ်ၽွင်းငမ်းဝဵင်းလႃႈသဵဝ်ႈ ၵူၼ်းၸူၼ်ၵူၼ်းႁၢႆႉလိူင်ႇၼမ် ဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄပီႈၼွင်ႉႁဝ်းၶႃႈဢေႃႈ။ ဢေႃႈၶႃႈ ၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်း ပိုၼ်ၽၢဝ်ႇႁၢႆးငၢၼ်း လွင်ႈႁူၵ်းႁၢႆႉသိုၵ်းမၢၼ်ႈ ၸွမ်းပိုၼ်ႉတီႈၸၢဝ်းတၼု လၢတ်ႈၼႄလွင်ႈပူၼ်ႉပႅၼ်သုၼ်ႇလႆႈၵူၼ်း ဢၼ်သိုၵ်းမၢၼ်ႈ ၸုမ်းပလိၵ်ႈလႄႈ ၸုမ်းပျီႇတူႉၸိတ်ႉၶဝ် ပူၼ်ႉပႅၼ် တင်ႈတႄႇၵၢင်ပီ 2022 တေႃႇထိုင် 2025 ၸွမ်းပိုၼ်ႉတီႈဝဵင်းယႂႃႇငၢၼ်ႇ တေႃႇပေႃးထိုင်လႅၼ်လိၼ်ၸပ်းမိူင်းတႆးပွတ်းၸၢၼ်းၼၼ်ႉၼႆၶႃႈ။ ဢေႃႈၶႃႈ ၼႂ်းၽိုၼ်ႁၢႆးငၢၼ်းၼၼ်ႉ တႄႇလိူၼ်မေႇ 2022 လႆႈၵဵပ်းႁွမ်ၶေႃႈမုၼ်းမႃး လွင်ႈသိုၵ်းမၢၼ်ႈပူၼ်ႉပႅၼ် ၶႃႈႁႅမ်ၵူၼ်းမိူင်း ၶႃႈၸႂ်တီႉမတ်ႉ သွၵ်ႈတဝ်ႁိမ်ဢဝ်ၶူဝ်းၶွင်ၵူၼ်းဝၢၼ်ႈလႄႈ ဢဝ်ၾႆးၽဝ်ႁိူၼ်းၵူၼ်းဝၢၼ်ႈ ႁႃႈလင် ၼႂ်းႁႃႈဝၢၼ်ႈ ၼႂ်းယႂႃႇငၢၼ်ႇ။ ၼႂ်းႁၢင်ပီ 2022 သမ်ႉ ပိုၼ်ႉတီႈၵႂၢင်ႈၶႂၢင်မႃး ၽဝ်ဝၢၼ်ႈၵူၼ်းထိုင် 14 ဝၢၼ်ႈလူးၵွၼ်ႇၼႆၶႃႈ။ ၸွမ်းၼင်ႇၶေႃႈမုၼ်း မိူဝ်ႈဝၼ်းထီႉ 22 လိူၼ်တီႇသႅမ်ႇပႃႇ ပီ 2022 ၼၼ်ႉ သိုၵ်းမၢၼ်ႈတပ်ႉမ 55 ဢဝ်ၾႆးၸုတ်ႇၽဝ်ပႅတ်ႈဝၢၼ်ႈမိၼ်းပလွင်ႇ ဢၼ်မီးတၢင်းၸဵင်ႇၸၢၼ်းဝၼ်းတူၵ်း ဝဵင်းယႂႃႇငၢၼ်ႇ ဢၼ်မီးလင်ႁိူၼ်း 170 လင်။ ၼႂ်းၽိုၼ်ႁၢႆးငၢၼ်း တွၼ်ႈလိုၼ်းသုတ်းၼၼ်ႉ ယင်းတႅမ်ႈပႃးဝႃႈ ၵူၼ်းသိုၵ်းမၢၼ်ႈတပ်ႉမ 55 လၢႆၵေႃႉ ပူၼ်ႉပႅၼ်ၵၼ်ႉၸၼ်လူလၢႆၼၢင်းယိင်းသၢမ်ၵေႃႉ ၼႂ်းလိူၼ်မေႇ ပီ 2023 ၵုမ်းၶင်ၼၢင်းယိင်းဢႃႇယု 23 တီႈၼႂ်းယႂႃႇငၢၼ်ႇသေ ဝၢႆးၼၼ်ႉ ၶိုၼ်းပၼ်တူတ်ႈတၢမ်ႇ တူၵ်းၶွၵ်ႈ 12 ပီၼႆၶႃႈ။ ၶႃႈ ဝၢႆးၼၼ်ႉ တင်ႈတႄႇလိူၼ်တီႇသႅမ်ႇပႃႇ ပီ 2024 မႃးၵေႃႈ သိုၵ်းမၢၼ်ႈယင်းဢဝ်ႁိူဝ်းမိၼ်တိုၵ်း ၵွင်ႈလူင် ယိုဝ်းၸွမ်းဝၢၼ်ႈၸွမ်းသူၼ်ၵူၼ်းမိူင်းထႅင်ႈ ၼႆႉယိုဝ်းၸွမ်းၼႂ်းဝၢၼ်ႈဝဵင်းၵျွၵ်ႉၵူႇ တၢင်းႁွင်ႇၸႄႈဝဵင်းလွၵ်ႉၸွၵ်ႇ ႁဵတ်းႁႂ်ႈမီးၵူၼ်းဝၢၼ်ႈတၢႆ 16 ၵေႃႉ မၢတ်ႇၸဵပ်း 14 ၵေႃႉ။ လိုၼ်းသုတ်း ဢၼ်လႆႈဝႆႉၶေႃႈမုၼ်း တီႈၸႄႈဝဵင်းယႂႃႇငၢၼ်ႇ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ မိူဝ်ႈဝၼ်းထီႉ 31 လိူၼ်ၸၼ်ႇၼဝႃႇရီႇ ပီ 2025 တိူဝ်ႉၺႃးႁိူၼ်းၵူၼ်းဝၢၼ်ႈလူႉၵွႆ 10 လင်ပၢႆၼႆၶႃႈ။ ၸိူဝ်းၼႆႉ တိုၵ်ႉပဵၼ်ဢၼ်ယိုၼ်ႈထိုင်ၵဵပ်းလႆႈၵူၺ်း၊ ဢၼ်ဢမ်ႇယိုၼ်ႈထိုင်ၸိူဝ်းၼႆႉၵေႃႈ တိုၵ်ႉမီးထႅင်ႈတင်းၼမ်ၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ပူၼ်ႉမႃးလၢႆသိပ်းပီ ပီႈၼွင်ႉၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈ ယူႇသဝ်းႁူမ်ႈၵၼ်မႃး ၵတ်းၵတ်းယဵၼ်ယဵၼ် ဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ ၽွင်းမီးပွႆးမီးလၢမ်း ၶႅၵ်ႇလီပၢင်ၸႃႉၸိူဝ်းၼႆႉၵေႃႈ ၶဝ်ႈႁူမ်ႈၸွႆႈထႅမ်ၵၼ်မႃး။ ၵူၺ်းၵႃႈ ဝၢႆးသိုၵ်းမၢၼ်ႈသိမ်းဢႃႇၼႃႇဝၢၼ်ႈမိူင်း သုၵ်ႉယုင်ႈဢမ်ႇၼိမ်သဝ်းၼႆႉ ၵၢၼ်တူင်ႇဝူင်းၵူၼ်းၼႂ်းမိူင်းတႆးၵေႃႈ ၶၢတ်ႇၵၢၼ်ၵပ်းသိုပ်ႇၵပ်းသၢၼ် ၽၢတ်ႇၽႄတႅၵ်ႇယၢႆႈၵၼ် ပဵၼ်မူႇပဵၼ်ၸုမ်း။ ၸၢဝ်းၶိူဝ်းၼႂ်းမိူင်းတႆးၵေႃႈ ၽၢတ်ႇယၢၼ်ၵၼ် ဢဝ်တူဝ်လွတ်ႈၼႂ်းပၢင်တိုၵ်း ႁင်းၽႂ်မၼ်း တေႃႇထိုင်ယၢမ်းလဵဝ်။ ၾိင်ႈလီႁၵ်ႉ ဢၼ်ယၢမ်ႈမီးမႃးၸိူဝ်းၼၼ်ႉၵေႃႈ ၸၢင်ႈႁၢႆၵႂႃႇ ၵူႈမိူဝ်ႈၵူႈဝၼ်းလႄႈ ယင်းလီမႆႈၸႂ် တႃႇသႅၼ်းႁုၼ်ႈမႂ်ႇမိူဝ်းၼႃႈယဝ်ႉၼႆၶႃႈ။ ယွၼ်ႉၼၼ် ၽွင်းၶၢဝ်းၼႆႉ လွၵ်းလၢႆးၵၢၼ်ႁူၺ်းသူၼ်း ၼင်ႇႁိုဝ်ၶိူဝ်းၵူၼ်းတေၸၢတ်ႈတႅၵ်ႇငၢႆႈၵၼ်ၼၼ်ႉၵေႃႈ မၼ်းငၢႆႈၶိုၼ်ႈမႃး ၵူႈမိူဝ်ႈၵူႈဝၼ်းလႄႈ ႁဝ်းၶႃႈထုၵ်ႇလီၾၢင်ႉတႄႉတႄႉၼႆၶႃႈ။ ဢၼ်ႁဝ်းၶႃႈထုၵ်ႇလီၾၢင်ႉၵေႃႈ မိူၼ်ၼင်ႇ ၵၢၼ်သေႃႇသူၼ်းၼိူဝ်ဢွၼ်ႊလၢႆႊ လွင်ႈသႄႉၼႄးသုၼ်ႇတူဝ်ၵူၼ်း သႄႉၼႄးၼိူဝ်ၸၢဝ်းၶိူဝ်းၸိူဝ်းၼႆႉ ၼႆႉတေႁဵတ်းႁႂ်ႈၸၢဝ်းၶိူဝ်းၽိတ်းၽႅၵ်ႇ ပွင်ႉလႃႇၵၼ်ၼိူဝ်ဢွၼ်ႊလၢႆႊၸိူဝ်းၼႆႉလႄႈ ၸၢင်ႈႁၼ်ၽိတ်းထၢင်ႇထိူမ်ၼိူဝ်ၵၼ်။ လွင်ႈၼႆႉ သင်ႁဝ်းၶႃႈဝႆႉမဝ်မၢင် ဢမ်ႇၾၢင်ႉ ဢမ်ႇဝႆႉသတိသေ ဢမ်ႇႁႃလၢႆးတၢင်းၵႄႈၼႆ ၸၢင်ႈၸႂ်ႉဢဵၼ်ႁႅင်းၵႄႈလိတ်ႈလႄႈ ၸၢင်ႈပဵၼ်ပၼ်ႁႃၼႂ်းၵႄႈၸၢဝ်းၶိူဝ်း ပေႃႉထုပ်ႉၶႃႈႁႅမ်ၵၼ်ဢမ်ႇႁၢင်ႉၼႆၶႃႈ။ ယွၼ်ႉႁဝ်းၶႃႈလႆႈယူႇႁူမ်ႈမိူင်း ယူႇႁူမ်ႈဝဵင်း ယူႇႁူမ်ႈဝၢၼ်ႈ ယူႇႁူမ်ႈပွၵ်ႉ ယူႇႁိမ်းႁွမ်းၵိၼ်ၸမ်ၵၼ်လႄႈ သင်မီးပၼ်ႁႃၼႂ်းၵႄႈႁဝ်းၶႃႈမႃး ထုၵ်ႇလီဝႆႉၼမ်ႉၼၵ်း ႁူမ်ႈၵၼ်ၸွႆႈၵႄႈလိတ်ႈၸွမ်းၵၼ် ဝႆႉၸႂ်ယႂ်ႇၸႂ်ယၢဝ်း ဢုပ်ႇဢူဝ်းၵၼ် ပၼ်တၢင်းႁၼ်ထိုင်ၵၼ်ၸိူဝ်းၼႆႉ ဢၼ်လမ်ႇလွင်ႈၵေႃႈ ပဵၼ်ပၢႆမၵ်းမၼ်ႈၵၼ် ယုမ်ႇယမ်ၼိူဝ်ၵၼ်။ ႁဝ်းၶႃႈၵူႈၸၢဝ်းၶိူဝ်း တိုၼ်းတေယူႇႁူမ်ႈၵၼ် ၵတ်းၵတ်းယဵၼ်ယဵၼ်ၵႂႃႇလႆႈမိူဝ်းၼႃႈ။ ယွၼ်ႉဝႃႈ လွင်ႈယူႇသဝ်းႁူမ်ႈၵၼ် ၵတ်းၵတ်းယဵၼ်ယဵၼ်ၼႆႉ တေၸၢင်ႈၸုင်ၸၼ်ဝၢၼ်ႈမိူင်း ၶိုၼ်ႈယႂ်ႇၵတ်းယဵၼ်သိူဝ်းသႃႇ တေၸၢင်ႈပူၵ်းပွင်ၼမ်ႉၵတ်ႉတၢင်းမေႃ တႃႇသႅၼ်းႁုၼ်ႈမႂ်ႇႁဝ်းမိူဝ်းၼႃႈၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈဝႃးဝၼ်းထီႉ 27 လိူၼ်ဢေႇပရႄႇ ပီ 2025 မွၵ်ႈဝၢႆးဝၼ်းၼၼ်ႉ ၾူၼ်လူင်လူမ်းလူင် ၽတ်ႉၶဝ်ႈ ၼႂ်းဢိူင်ႇၼွင်တေႇ ၼႂ်းၸႄႈဝဵင်းႁူဝ်ပူင်းလႄႈ ႁဵတ်းႁႂ်ႈႁိူၼ်းၵူၼ်းမိူင်းလူႉၵွႆ 10 လင်ပၢႆၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇၶမ်းသၢဝ်းငၢဝ်းဝႆႉဝႃႈ ဢၼ်ၺႃးႁႅင်းၼႆႉ တေပဵၼ်တီႈဝၢၼ်ႈတိပ်ႉပဵၼ်ႇလႃႉ ၼႂ်းဢိူင်ႇၼွင်တေႇ တင်းၾူၼ်တင်းလူမ်း လႆႈဝႃႈၽတ်ႉႁၢဝ်ႈႁႅင်း ႁိူၼ်းၵူၼ်းဝၢၼ်ႈ လဵၵ်းမုင်းႁဵင်းၸိူဝ်းၼႆႉ ပိဝ်သဵင်ႈ ႁိူၼ်းတိုၵ်းဢၼ်ႁဵတ်းမႂ်ႇၸိူဝ်းၼႆႉၵေႃႈ ၺႃးလူမ်းၽတ်ႉလူႉၵွႆတင်းလင်ၼႆၶႃႈ။ ၶႃႈ ထႅင်ႈလွင်ႈၼိုင်ႈ ယၢမ်းလဵဝ် ပဵၼ်ၶၢဝ်းႁဵတ်းႁႆႈႁဵတ်းသူၼ်လႄႈ ၼႆႉၵေႃႈတေထူပ်းလွင်ႈယၢပ်ႇ ယွၼ်ႉဝႃႈႁိူၼ်းဢၼ်လူႉၵွႆၵေႃႈ တေလႆႈမႄးတႃႇယူႇသဝ်း သူၼ်ၼႃးၵေႃႈ လူဝ်ႇလႆႈၽုၵ်ႇသွမ်ႈ ယွၼ်ႉတႃႇၵိၼ်ပီၼႃႈ သင်ၸိူဝ်ႉငိုၼ်းၸႂ်ႉၸၢႆႇတင်းသွင်ဢၼ်ၼႆႉ တိုၼ်းဝႃႈဢမ်ႇၵုမ်ႇထူၼ်ႈလႄႈ ၵူၼ်းဝၢၼ်ႈၶဝ်ယင်းတေထူပ်းလွင်ႈယၢပ်ႇထႅင်ႈတင်းၼမ်ၼႆၶႃႈ။ ၶႃႈ လွင်ႈလူႉသုမ်းၵူၼ်းဝၢၼ်ႈၼႆႉ တိုၵ်ႉလႆႈမႃးၶေႃႈမုၼ်းၵမ်ႈၽွင်ႈၵူၺ်းလႄႈ ယင်းတေၸၢင်ႈမီးၼမ်လိူဝ်ၼႆႉထႅင်ႈၼႆၶႃႈ။ ယၢမ်းလဵဝ်ပဵၼ်ၽွင်းၶၢဝ်းယႃႇသီႇဢုတုလႅၵ်ႈလၢႆႈ ၶၢဝ်းမႆႈၶဝ်ႈၶၢဝ်းႁိုဝ်ႉယဝ်ႉလႄႈ ၾူၼ်လူင်လူမ်းလူင်ၸၢင်ႈၽတ်ႉ တူၼ်ႈမႆႉၸၢင်ႈၵူၼ်ႇ ၼမ်ႉၸၢင်ႈၼွင်း ၶႃႈ ဢၼ်ႁဝ်းၶႃႈထုၵ်ႇလီႁၢင်ႈႁႅၼ်းၵေႃႈ ထုၵ်ႇလီမႄးၵုမ်းလုမ်းလႃးႁိူၼ်းလီလီ ၾၢင်ႉတူၼ်ႈမႆႉယႂ်ႇမႆႉလူင် ၼင်ႇႁိုဝ်တေဢမ်ႇၵူၼ်ႇသႂ်ႇႁဝ်း ၵူၼ်ႇသႂ်ႇႁိူၼ်းႁဝ်းၸိူဝ်းၼႆႉၼႆ ႁဝ်းၶႃႈတေလွတ်ႈၽေးၼႆၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း လွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႅၵ်ႈလၢႆႈပဵၼ်ယူႇၵူႈဝၼ်းၼႆႉ ၼင်ႇႁိုဝ်ၵူႈၸၢဝ်းၶိူဝ်းတေႁူႉၶိုတ်းတၼ်းပွင်ႇၸႂ်ၼႆသေ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းလၢတ်ႈဢွၵ်ႇၾၢႆႇတႆး တႅမ်ႈလိၵ်ႈတႃႇဢၼ်ပဵၼ်ၽႃႇသႃႇမၢၼ်ႈသေ ပိုၼ်ၽႄႈငဝ်းႁၢင်ႈသဵင် ELTV Ethnic Language TV ဝႆႉယူႇၵူႈဝူင်ႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင်ၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်းတီႈ ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်ၼႆၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ဝၢႆးသိုၵ်းမၢၼ်ႈ ဢဝ်ႁႅင်းသိုၵ်း ဢဝ်ႁႅင်းၶႃႈႁၢပ်ႇၵၢၼ်ၶဝ် ဢၢၼ်းၶဝ်ႈၽွင်းငမ်းဝဵင်းလႃႈသဵဝ်ႈၼႆႉ ၼႂ်းဝူင်ႈလဵဝ်ၵူၺ်း ၵူၼ်းမိူင်းၺႃးၸူၼ်သၢမ်ပွၵ်ႈယဝ်ႉၼႆၶႃႈ။ ၶႃႈ မိူၼ်ၼင်ႇၼႂ်းဝၼ်းထီႉ 26 လိူၼ်ဢေႇပရႄႇၼႆႉၵူၺ်း ၵူၼ်းၸူၼ်လၢႆၵေႃႉ ၶဝ်ႈၸူၼ်ႁိူၼ်းလုင်းမွင်ႇ ၼႂ်းပွၵ်ႉ 9 ဝဵင်းလႃႈသဵဝ်ႈ ၼႆႉၵေႃႈ ၵူၼ်းၸူၼ်ၸႂ်ႉၽႃႉၽၼ်းတီႈၶႅၼ်လႄႈႁူဝ်လုင်းမွင်ႇ လူႉတၢႆ ၽွင်းတေသူင်ႇယူတ်းယႃတူဝ် ၶူဝ်းၶွင်ငိုၼ်းၶမ်း ပႃးၵႂႃႇမွၵ်ႈၵႃႈႁိုဝ်တႄႉ ဢမ်ႇလႆႈႁူႉတႅတ်ႈတေႃးၼႆၶႃႈ။ ၶႃႈ ပူၼ်ႉမႃးၼႂ်းဝၼ်းထီႉ 24 လိူၼ်ဢေႇပရႄႇၼႆႉၵေႃႈ ၵူၼ်းမိူင်းဢၢၼ်းတေၵႂႃႇထႆႇၶႅပ်းႁၢင်ႈၼႆသေ ၺႃးၵူၼ်းၸူၼ် ၸူၼ်ဢဝ်ငိုၼ်းၵႂႃႇ ငိုၼ်းမၢၼ်ႈ ပၢၵ်ႇသႅၼ်ပျႃး ယင်းႁေႃႈဢဝ်လူတ်ႉၵႃးလႅၼ်ႈပၢႆႈပႃး။ ၼႂ်းဝၼ်းထီႉ 23 လိူၼ်ဢေႇပရႄႇၼႆႉၵေႃႈ ၼၢင်းယိင်းဢွၼ်ႇၵေႃႉၼိုင်ႈ ၵႂႃႇႁဵၼ်းမႃးသေ ၺႃးၵူၼ်းၸူၼ် ၸူၼ်ဢဝ်ၶူဝ်းၶွင်ဢမ်ႇၵႃး ဢၢၼ်းၵၼ်ႉၸၼ်လူလၢႆပႃးလႄႈ ၼၢင်းယိင်းဢွၼ်ႇၵေႃႉၼႆႉ တေႃႇသူႈၶိုၼ်း ယွၼ်ႉၼၼ် ၺႃးၽၼ်းတီႈၶႅၼ် မၢတ်ႇၸဵပ်းႁၢဝ်ႈႁႅင်း။ လွင်ႈၼႆႉ ၵူၼ်းမိူင်းၵႂႃႇတိူင်ႇလၢတ်ႈတီႈၸုမ်းသိုၵ်းမၢၼ်ႈၵေႃႈ ဢမ်ႇဢဝ်ပုၼ်ႈၽွၼ်းသင်ပၼ်လႆႈၼႆၶႃႈ။ ယွၼ်ႉၼၼ် ၽွင်းၶၢဝ်းဝၢၼ်ႈမိူင်း ပႆႇသုၵ်းပႆႇလိပ်း မၢႆမီႈႁူမ်ႇငမ်း ပႆႇမီးၼႆႉ ၵႂႃႇတၢင်းလႂ်မႃးတၢင်းလႂ်ၵေႃႈ ထုၵ်ႇလီၾၢင်ႉတႄႉတႄႉၼႆၶႃႈ။ ဢေႃႈၶႃႈ ၶၢဝ်ႇမၢႆငဝ်းႁၢင်ႈသဵင် ႁုပ်ႈၶၢဝ်ႇတွၼ်ႈၸဝ်ႉၼႂ်ၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တီႈ ယူႇၶျုပ်ႉ တင်း ထႄႇလီႇၵရႅမ်ႇ ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းလႆႈယူႇၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။